ၶၢဝ်ႇငၢဝ်းႁူဝ်ၼႆႉ လမ်ႇလွင်ႈပုၼ်ႈၼႃႇ ပီႈၼွင်ႉတႆးၵေႃႉတႆးသဵဝ်ႈၶဝ် ၸိူဝ်းၸႃႉဢၼ်ပဵၼ်ပေႃႈမႄႈလုၵ်ႈဢွၼ်ႇၼႆသင် ဢမ်ႇၼၼ်ၵေႃႈ ပဵၼ်ၶူးသွၼ်မေႃသွၼ် ၸိူဝ်းၼၼ်ႉၼႆသင်ၼႆ ထုၵ်ႇလီလႆႈထွမ်ႇၼႆ ထုၵ်ႇလီလႆႈႁူႉလွၵ်းလၢႆးၵႄႈလိတ်ႈမၼ်း တႄႉတႄႉဝႃႈဝႃႈၶႃႈၼေႃႈ။ ၸိူင်ႉႁိုဝ်ၶႃႈလႃႇ ပေႃးၼႆၸိုင်ၼႆ ဝၼ်းမိူဝ်ႈၼႆႉ ပီႈၼွင်ႉတႆးၵေႃႉတႆးသဵဝ်ႈၶဝ်ၵေႃႈ တေႁၼ်ၵၼ်ၽႂ်မၼ်းယဝ်ႉ လွင်ႈဝႃႈ လုၵ်ႈဢွၼ်ႇထႆးၵေႃႉၼိုင်ႈ ဢဝ်ၵွင်ႈၼႆႉ ယိုဝ်းပူႇၼၢႆးမၼ်းၸၢႆးတၢႆၶိုၼ်းသေဢမ်ႇၵႃး ယိုဝ်းပႃးၶူးသွၼ်မေႃသွၼ်လႄႈ လုၵ်ႈႁဵၼ်းၼႆႉ မီးလွင်ႈလူႉတၢႆတင်းၼမ်တင်းလၢႆလႄႈ မၢတ်ႇၸဵပ်းတင်းၼမ်တင်းလၢႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ထတ်းႁူႉဝႃႈ လုၵ်ႈဢွၼ်ႇၵေႃႉၼႆႉၼႆႉ မၼ်းၺႃးပေႉၵိၼ်လႄႈ ၺႃးပိူၼ်ႈထၢင်ႇလဵၵ်ႉ သေဢမ်ႇၵႃး ၺႃးပိူၼ်ႈဢဝ်မၼ်းၼႆႉ ႁဵတ်းတူဝ်ႁႃတႃႉ ဢမ်ႇၼၼ်ၵေႃႈ ႁဵတ်းတီႈၶူဝ်လဵၼ်ႈၼႆၶႃႈၼႃႇ။ လႄႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉသေဢမ်ႇၵႃး ပေႃးယဝ်ႉ လွင်ႈတၢင်းပိူင်ပဵၼ်မၼ်း မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ လႄႈ ဝၼ်းမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 7 ၼႂ်း 8 လိူၼ် ဢမ်ႇၼၼ်ၵေႃႈ လိူၼ်ဢေႃးၵတ်ႉ ပီ 2026 ၶႃႈၼေႃႈ။ ဝၼ်းမိူဝ်ႈၼႆႉၼႆႉ ၶႃႈၵေႃႈလႆႈႁၢႆးငၢၼ်းလူင်းၵႂႃႇၶႃႈၼေႃႈ မိူဝ်ႈၵၢင်ဝၼ်းၼႆႉ ၵဵဝ်ႇၵပ်းလွင်ႈ လုၵ်ႈဢွၼ်ႇၸၢႆးထႆး လုၵ်ႈဢွၼ်ႇႁဵၼ်းထႆးၵေႃႉၼိုင်ႈ ဢဝ်ၵွင်ႈသေလႄႈၼႆႉ ၵွင်ႈမၼ်းၼႆႉ တေပဵၼ်ၵွင်ႈပူႇမၼ်းၸၢႆး ပူႇမၼ်းၸၢႆးတႄႉၵေႃႈ တေပဵၼ်ၵူၼ်းႁဵတ်းၵၢၼ်ၼႂ်းလူင်ပွင်ၸိုင်ႈၼၼ်ႉၶႃႈၼေႃႈ။ လႄႈၼႆႉ ၵႃႈၵွၼ်ႇပူၼ်ႉမႃးၶႃႈၵၼ်ၼေႃႈ။ တႄႇၵမ်းၼႆႉသမ်ႉၼႆႉ မၼ်းၼႆႉဢဝ်ၵွင်ႈပူႇၶဝ်သေလႄႈၼႆႉ ၵႂႃႇယိုဝ်းတၢႆ ပူႇမၼ်းလႄႈတင်းၼၢႆးမၼ်းၶိုၼ်းသေဢမ်ႇၵႃး မၼ်းၸၢႆးၼႆႉတႄႉၵေႃႈ ယူႇၸွမ်းပူႇၸွမ်းၼၢႆးမႃးၸဵမ်လဵၵ်ႉ ယွၼ်ႉဝႃႈပေႃႈမႄႈပႅတ်ႈၵၼ်ၼၼ်ႉၶႃႈၼေႃႈ။ ပူႇၼၢႆးမၼ်းၼႆႉၼႆႉ လဵင်ႉလူမၼ်းၸၢႆး ၸဵမ်မိူဝ်ႈလဵၵ်ႉၼၼ်ႉၶႃႈၼေႃႈ။ လဵင်ႉလူမၼ်းၸၢႆးၵေႃႈလီမႃးတႄႉတႄႉဝႃႈ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉၼႆႉ လႆႈဢဝ်ၵွင်ႈယိုဝ်းတၢႆသွင်ၶႃၶိုၼ်းသေဢမ်ႇၵႃး လႆႈဢဝ်ၵွင်ႈၼႆႉ ယိုဝ်းတၢႆပႃးၶူးသွၼ်လႄႈလုၵ်ႈႁဵၼ်းၼႆႉ ၵမ်းလိုၼ်းသုတ်းၼႆႉၼႆႉ ၸိူင်ႉႁိုဝ်ၶႃႈၼႆႉ ၸဝ်ႈၼႃႈတီႈၶဝ်ထတ်းႁူႉႁၼ်ယဝ်ႉဝႃႈ ဢူၺ်းၵေႃႉႁူမ်ႈႁဵၼ်းမၼ်းၸၢႆးၼၼ်ႉၶႃႈၼေႃႈ လၢတ်ႈဝႃႈ မၼ်းၸၢႆးၼႆႉ ယူႇတီႈႁူင်းႁဵၼ်းၵေႃႈ ၺႃးပိူၼ်ႈပေႉၵိၼ် ၺႃးပိူၼ်ႈယဝ်ႉပိူၼ်ႈယွၵ်ႇ ဢဝ်မၼ်းၸၢႆးၼႆႉ ႁဵတ်းတီႈၶူဝ်လဵၼ်ႈ ႁဵတ်းတူဝ်ႁႃတႃႉ ဢၼ်ၼၼ်ႉၶႃႈၼေႃႈ ႁဵတ်းတူဝ်ႁႃသႃႉၸိူဝ်းၼႆႉ သေလႄႈၼႆႉ မၼ်းၸၢႆးၼႆႉ မီးၸႂ်ၼႂ်းတႄႉတႄႉဝႃႈဝႃႈ လႄႈ မီးၸႂ်ၸဵပ်းၸႂ် တေႃႇတီႈၶူးသွၼ်မေႃသွၼ် ယွၼ်ႉဝႃႈ လၢႆပွၵ်ႈလၢႆၵမ်း မၼ်းၸၢႆးဢဝ်လွင်ႈတၢင်းၸိူဝ်းၼႆႉ ၵႂႃႇတၢင်ႇတီႈၶူးၸိူဝ်းၼၼ်ႉ ၵူၺ်းၵႃႈ ၶူးၸိူဝ်းၼၼ်ႉ ဢမ်ႇၵႄႈလိတ်ႈပၼ်ႁႃလႆႈ။ ပေႃးမိူဝ်းတိူင်ႇပၢင်ႇတီႈပူႇတီႈၼၢႆးၼႆၵေႃႈ ပူႇၼၢႆးၼၢႆးသေ သမ်ႉဝႃႈ မၼ်းထဝ်ႈၶႃႈလူးၼေႃႈ မၼ်းဢမ်ႇႁူႉလႆႈလွင်ႈတၢင်းပိူင်ပဵၼ်လုၵ်ႈဢွၼ်ႇၶႃႈလူးၼေႃႈ။ လႄႈ ယူႇတီႈၽူႈထတ်းသၢင် ၼႂ်းမိူင်းထႆးၶဝ် လၢႆလၢႆၵေႃႉ ထတ်းသၢင်ဝႃႈ လုၵ်ႈဢွၼ်ႇၼႆႉၼႆႉ ၽွင်းမိူဝ်ႈဢႃႇယု 10 ပၢႆၼႆႉၼႆႉ ၶဝ်တေမီးၼမ်ႉၸႂ်ၶဝ်ၼႆႉ တေမီးသွင်မဵဝ်း။ မဵဝ်းၼိုင်ႈၼႆႉၼႆႉ ပေႃးဝႃႈ ပုၼ်ႈတႃႇတေႁၼ်လီၼႂ်းသၢႆတႃဢူၺ်းၵေႃႉ ၸူးၵၼ်ႁၢႆႉ ၸူးၵၼ်မိူၵ်ႈ ၸူးၵၼ်လိူင်ႇ ၸူးၵၼ်လူၼ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လုၵ်ႈဢွၼ်ႇမဵဝ်းၼိုင်ႈ ၸိုဝ်ႈဝႃႈ ၶႂ်ႈႁႂ်ႈတႆးၵေႃႉဢၢမ်း ၶႂ်ႈႁႂ်ႈတႆးၵေႃႉယွင်ႈၸိူဝ်းၼႆႉ လုၵ်ႈဢွၼ်ႇၼႆႉ ၽွင်းမိူဝ်ႈတႄႇၸႃႉၶိုၼ်ႈၼႆႉ မၼ်းတိုၼ်းပဵၼ်ၼႆ လႄႈၼႆႉ ထႅင်ႈလွင်ႈၼိုင်ႈသမ်ႉၼႆႉ လုၵ်ႈဢွၼ်ႇၼႆႉ ထႅင်ႈပိူင်ၼိုင်ႈၼႆႉ မၼ်းၵျိူၵ်ႈယူႇဢေးသေႇသေႇ မၼ်းတေမီးမၢင်ၵေႃႉၶႃႈၼေႃႈ ဢမ်ႇပေႃးၶႂ်ႈသုၵ်ႉယုင်ႈၸင်းၽႂ်တႄႉတႄႉ ၵျိူၵ်ႈယူႇၵတ်းၵတ်းယဵၼ်ယဵၼ် ၵူၺ်းၵႃႈဝႃႈ မၢင်မိူဝ်ႈမၢင်ပွၵ်ႈ သမ်ႉမီးလၢႆလၢႆၵေႃႉလၢႆလၢႆၵူၼ်း မႃးယဝ်ႉမႃးယွၵ်ႇ မႃးဢဝ်ၸဝ်ႈၵဝ်ႇၼႆႉ ႁဵတ်းတူဝ်ႁႃသႃႉ ႁဵတ်းတီႈလီၶႂ်ႈၶူဝ် ပုၼ်ႈတႃႇၼႂ်းသၢႆတႃၵူၼ်းတင်းၼမ်တႄႉ ၸဝ်ႈၵဝ်ႇသမ်ႉဢမ်ႇၶႂ်ႈၶၢမ်ႇ လႄႈၼႆႉ ဢၼ်ၼႆႉ လုၵ်ႈဢွၼ်ႇၵေႃႉၼႆႉၶႃႈၼေႃႈ မၼ်းမီးၼမ်ႉၸႂ်ၸိူင်ႉၼႆ မီးၼမ်ႉၸႂ်ၸိူင်ႉၼႆ ၼႂ်းၸႂ်မၼ်းၸၢႆးလႄႈၼႆႉ ပေႃးဝႃႈ မၼ်းၸၢႆးၼႆႉ ၸူႉႁွမ်တွမ် ၸူႉ ၵဵဝ်ႇၵပ်းလွင်ႈၵၢၼ်ၸဵပ်းၸႂ် ၼႂ်းဢူၵ်းၼႂ်းၸႂ်ၼႆႉ ၸူႉမႃး ၸူႉမႃး ၶၢဝ်းတၢင်းႁိုင်ယဝ်ႉၵေႃႈၼႆႉ ဢၼ်ပိူၼ်ႈဝႃႈ ပေႃးလီ ပေႃးမၼ်းလႆႈတႅၵ်ႇၼႆႉ မၼ်းၶူမ် ဢၼ်ၼၼ်ႉၶႃႈၼေႃႈ။ လီၼႆႉ ပေႃးဝႃႈမၼ်းတႅၵ်ႇၼႆ မၼ်းလႆႈၶူမ်ၼႆ ယဵၼ်လႆႈမႃး ၶၢဝ်းတၢင်းႁိုင်သေတႃႉၵေႃႈ ပေႃးဝႃႈလီမၼ်းလႆႈတႅၵ်ႇယဝ်ႉၼႆ ၵမ်းၼႆႉတႄႉၵေႃႈ မိူၼ်ၼင်ႇႁၼ်ၼၼ်ႉၶႃႈၼေႃႈ။ ၼႆႉၵေႃႈ လႆႈဝႃႈလီၵူဝ်တႄႉတႄႉဝႃႈဝႃႈၶႃႈၼေႃႈ။ ပီႈၼွင်ႉတႆးၵေႃႉတႆးသဵဝ်ႈၶဝ် ၵူႈၵေႃႉၵူႈၵူၼ်း ဢမ်ႇဝႃႈပဵၼ်ၶူးသွၼ်မေႃသွၼ်ၼႆသင် ပေႃးယဝ်ႉ ပဵၼ်ပေႃႈမႄႈလုၵ်ႈဢွၼ်ႇၼႆသင်ၼႆ သင်ဝႃႈ လုၵ်ႈလၢင်းသူၸဝ်ႈ ၺႃးပိူၼ်ႈပေႉၵိၼ်လႄႈသင် ၺႃးတၢင်ႇၵေႃႉတၢင်ႇၵူၼ်း ဢဝ်ႁဵတ်းတီႈၶူဝ်လဵၼ်ႈၸိူဝ်းၼႆႉလႄႈသင်ၼႆ ပေႃးဝႃႈမႃး ဢုပ်ႇၵုမ်ၵၼ်တင်းသူၸဝ်ႈၼႆႉၼႆ ႁႂ်ႈမေႃၵႄႈလိတ်ႈပၼ်ႁႃ လႄႈ ႁႂ်ႈမေႃပၼ်ႁႅင်းၸႂ်ၶဝ်ၼႆႉ လီသေပိူၼ်ႈၶႃႈၼေႃႈ။ ဢၼ်ၼႆႉ လမ်ႇလွင်ႈတႄႉတႄႉဝႃႈဝႃႈၶႃႈၼႃႇ။ ၵၢၼ်ထုၵ်ႇၺႃးပေႉၵိၼ်တီႈႁူင်းႁဵၼ်း လႄႈ ထုၵ်ႇၺႃးထၢင်ႇလဵၵ်ႉတဵၵ်းတဵင်တီႈႁူင်းႁဵၼ်းၼႆႉၼႆ ယႃႇဝႃႈ မၼ်းပဵၼ်လွင်ႈလဵၵ်ႉလွင်ႈၼွႆႉၵူၺ်းဢေႈ ပဵၼ်လုၵ်ႈဢွၼ်ႇၶဝ်ၵၼ်ၵူၺ်းၼႆ ယႃႇပေဝႃႈလႃးလႃးၶႃႈၼေႃႈ။ ၵၢၼ်ၸိူဝ်းၼႆႉၼႆႉ ပိၵ်ႉသမ်ႉဝႃႈ ၶဝ်ဢမ်ႇမီးၵႂၢင်ႈမီးၵၢင်ႇ တႃႇတေမႃးပိုတ်းယိုဝ်းၵၼ်သေတႃႉၵေႃႈ မၼ်းၸၢင်ႈပဵၼ်ပၼ်ႁႃဢၼ်ယႂ်ႇၼၼ်ႉၶႃႈၼေႃႈ။ ပေႃးဝႃႈမီးၵႂၢင်ႈမႃးၸိူင်ႉၼၼ်ၼႆ မၼ်းၶႅၼ်းလီၵူဝ်ၶႃႈၼႃႇ ထိုင်ဢသၢၵ်ႈသၢႆၸႂ်ၶႃႈၼေႃႈ။ ပေႃးဝႃႈပေႃးဢမ်ႇမီးၵႂၢင်ႈ ဢမ်ႇမီးသင်ၼႆၵေႃႈဝႃႈ တႃမိုဝ်းတွႆႇၵၼ်ၼႃႇ ထုပ်ႉၵၼ်တွႆႇၵၼ်ၸိူင်ႉၼႆ ၽိတ်းၵၼ်ၸိူင်ႉၼႆၶႃႈၼေႃႈ။ ဢဝ်မႆႉဢဝ်ႁွင်ႇႁၢမ်ႈၵၼ်ၸိူင်ႉၼႆၵေႃႈ ၽေးမၼ်းဢမ်ႇထိုင် မိူၼ်ၸိူင်ႉၼင်ႇ ဢမ်ႇတၢၼ်ႇၵႂၢင်ႈၼႆၶႃႈၼေႃႈ။ ဢၼ်ၼႆႉ ၵႂၢင်ႈမိူၼ်ၸိူင်ႉၼင်ႇ ပိူင်ပဵၼ်ယူႇဝၼ်းမိူဝ်ႈၼႆႉတႄႉ ၵေႃႈလႆႈဝႃႈလီၵူဝ်တႄႉတႄႉဝႃႈဝႃႈၶႃႈၼႃႇ။ ယွၼ်ႉၼၼ်ၵေႃႈ ယႃႇပေဝႆႉမဝ်မၢင်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈလုၵ်ႈလၢင်းသူၸဝ်ႈမႃးတိူင်ႇပၢင်ႇသူၼႆၵေႃႈ ႁႂ်ႈလႆႈမေႃပၼ်ႁႅင်းၸႂ်လႄႈ ႁႂ်ႈလႆႈမေႃၵႄႈၶႆၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။